မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဢႃႇၵႃႇသၵၢင်ႁၢဝ်ၼႆဢေႃႈ။ ထႅင်ႈၶၢဝ်းယၢမ်းမွၵ်ႈ 20 ထိုင် 30 ပီတၢင်းၼႃႈၼႆႉၼႆ တေၸၢင်ႈမီးၵူၼ်းၼပ်ႉဢၢၼ်ႇႁူဝ်လၢၼ်ႉ ယူႇသၢင်ႈသဝ်းယူႇၼိူဝ်ဢႃႇၵႃႇသၵၢင်ႁၢဝ် ဝႃႈၼႆၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၼွၵ်ႈလိူဝ်သေ ဢီးလွၼ်းမၢၵ်ႉ ဢၼ်ပဵၼ်ၽူႈမၢၵ်ႈမီးလူင်ၸၼ်ႉလူၵ်ႈလုမ်ႈၾႃႉယဝ်ႉၼႆ ယင်းမီးမႃးထႅင်ႈ ၵျႅပ်ႉ ပေႇသွတ်ႉ ၼႆၶႃႈဢေႃႈ။ ၼႆႉၵေႃႈပဵၼ်ၽူႈမၢၵ်ႈမီးလူင်ၸၼ်ႉလူၵ်ႈလုမ်ႈၾႃႉ ထႅင်ႈၵေႃႉၼိုင်ႈၶႃႈ တီႈဢၼ်မီးယိူင်းဢၢၼ်း ပိူဝ်ႈတႃႇတေသၢင်ႈထႅၵ်ႉၼူဝ်ႇလူဝ်ႇၵျီႇ ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်မိူၼ်ၵၼ်ၼႆၶႃႈ။ လႄႈ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉၼႆ ၶဝ်ၼႆႉၵေႃႈလၢတ်ႈဝႃႈ ထႅင်ႈဢမ်ႇႁိုင်သင်ၶႃႈၼေႃႈ မွၵ်ႈၶၢဝ်းတၢင်း 20 ထိုင် 30 ပီၼႆႉ မၼုတ်ႉသၵူၼ်းႁဝ်းၶႃႈ တေၸၢင်ႈၵႂႃႇယူႇသၢင်ႈသဝ်းယူႇၼိူဝ်ဢႃႇၵႃႇသၵၢင်ႁၢဝ်ၼႆႉ ၼပ်ႉဢၢၼ်ႇႁူဝ်လၢၼ်ႉမၼ်းၼႆၶႃႈ။ ပေႃးယဝ်ႉၵေႃႈ တေမီးၵူၼ်းလဵၵ်ႉႁဵတ်းၵၢၼ်တႅၼ်းတၢင် လႄႈ တေမီးသုၼ်ၶေႃႈမုၼ်း AI ယႂ်ႇလူင် ပႂ်ႉၸွႆႈထႅမ်ပၼ်လွင်ႈငၢႆႈလူမ် တွၼ်ႈတႃႇၵူၼ်းယူႇၼႆၶႃႈဢေႃႈ။ တီႈၼႂ်းပၢင် Italian Tech Week ၶႃႈၼေႃႈ ဢၼ်ၸတ်းႁဵတ်းတီႈမိူင်းတူႇရိၼ်ႇ မိူင်းဢီႇတလီႇ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 10 ပီ 2025 တီႈပူၼ်ႉမႃးၼၼ်ႉၶႃႈ ၵျႅပ်ႉ ပေႇသွတ်ႉ ၼႆ ၶဝ်ၼႆႉၵေႃႈ လႆႈဢုပ်ႇဢူဝ်းတင်းၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းသေ ယိုၼ်ယၼ်ဝႃႈ တေၸၢင်ႈမီးၵူၼ်းၼပ်ႉဢၢၼ်ႇႁူဝ်လၢၼ်ႉမၼ်း ၸၢင်ႈယူႇသၢင်ႈသဝ်းလႆႈၼိူဝ်ဢႃႇၵႃႇသၵၢင်ႁၢဝ် ၼႂ်းၶၢဝ်းတၢင်းထႅင်ႈ 20 ထိုင် 30 ပီတၢင်းၼႃႈၼႆႉ ဝႃႈၼႆ။ မိူဝ်ႈလဵဝ် ၵျႅပ်ႉ ပေႇသွတ်ႉ ၼႆႉ ၼွၵ်ႈလိူဝ်သေပဵၼ်ၽူႈၵေႃႇတင်ႈၶွမ်ႇပၼီႇယႂ်ႇလူင် ဢမေႇၸွၼ်ႇယဝ်ႉၼႆ ယင်းပဵၼ်ၼိုင်ႈၼႂ်းၽူႈၵေႃႇတင်ႈၶွမ်ႇပၼီႇ ပူၵ်းပွင်ၵဵဝ်ႇၵပ်းလူၺ်ႈလွင်ႈ ၶိူင်ႈၶဝ် ၵႂၢမ်းထႆးႁွင်ႉဝႃႈ ၸရူတ်ႇ ၼႆၶႃႈၼေႃႈ။ တၢင်းတႆးႁဝ်းတႄႉ တေႁွင်ႉဝႃႈသင် ႁွင်ႉဝႃႈၼူၾႆးၼႆၶႃႈယဝ်ႉ မၢၵ်ႇၼူၾႆးၼႆၶႃႈယဝ်ႉ ၸႂ်ႈၶႃႈ။ ႁိုဝ် တီႈဢၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ၼႆၶႃႈ ၸိုဝ်ႈႁွင်ႉဝႃႈ Blue Origin ၼႆၶႃႈဢေႃႈ။ ယဝ်ႉၵေႃႈ တေလႆႈဝႃႈပဵၼ်ၵူႈၶႅင်ႇၵၼ်တင်း SpaceX ၼႆၶႃႈဢေႃႈ။ ဢမ်ႇၼၼ်ၵေႃႈ တေႁွင်ႉဝႃႈ SpaceX ၼႆၼၼ်ႉၶႃႈဢေႃႈ။ ၶႃႈတေယွၼ်းလေႃးတူဝ်ပၼ်ၶႃႈၼႃႇ Blue Origin ၼႆၵေႃႈ BLUE ORIGIN ၼႆၶႃႈဢေႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ၵေႃႉလႂ်တီႈသူၼ်ၸႂ် ၶႂ်ႈၵႂႃႇလဵပ်ႈႁဵၼ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈလီသူၼ်ၸႂ်တႄႉတႄႉၶႃႈၼႃႇ။ ဢေႃႈၶႃႈ ဢၼ်ပဵၼ် SpaceX ၼၼ်ႉသမ်ႉပဵၼ် SPACE ပေႃးယဝ်ႉၵေႃႈ X ၼႆၶႃႈၼေႃႈ။ မၢင်ၵေႃႉၵေႃႈ တေဢွၵ်ႇသဵင်ဝႃႈ H ၼႆၶႃႈၼေႃႈ။ ပဵၼ်တူဝ်ၶႆႇၶႂႃပေၼၼ်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ ၶဝ်ၼႆႉၵေႃႈ ဢၼ်ၶၢတ်ႈလၢမ်းဝႃႈၶႃႈၼေႃႈ ထႅင်ႈၶၢဝ်းတၢင်း 20 ထိုင် 30 ပီၼႆႉ မၼုတ်ႉသၵူၼ်းႁဝ်းၶႃႈ တေၸၢင်ႈၵႂႃႇယူႇလႆႈ ၼိူဝ်ဢႃႇၵႃႇသၵၢင်ႁၢဝ်ၼႆၶႃႈ။ ပေႃးယဝ်ႉၵေႃႈ တေမီးၵူၼ်းလဵၵ်ႉၼႆၶႃႈၼႃႇ ႁဵတ်းၵၢၼ်ဢၼ်ၼၵ်းဢၼ်ၼႃၼႆႉပၼ် လႄႈ တေမီးသုၼ်ၶေႃႈမုၼ်း AI ဢၼ်ယႂ်ႇလူင် ယူႇဝႆႉယူႇႁိမ်းႁွမ်းၼၼ်ႉ ႁဵတ်းၼႆဢေႃႈ။ တေလႆႈဝႃႈ တေၸၢင်ႈပဵၼ်တီႈယူႇသၢင်ႈသဝ်း ဢၼ်ၶိုၵ်ႉၶႅမ်ႉတီႈမႂ်ႇ တွၼ်ႈတႃႇမၼုတ်ႉသၵူၼ်း။ ပေႃးယဝ်ႉၵေႃႈ တေမီးလွင်ႈငၢႆႈလူမ် လၢႆၸိူဝ်ႉလၢႆလွင်ႈထႅင်ႈ ႁဵတ်းၼႆၶႃႈ။ ၶဝ်ၼႆႉၵေႃႈ လၢတ်ႈၵႂႃႇဝႃႈၸိူင်ႉၼင်ႇၼႆၼႆဢေႃႈ။ တၢင်းၾၢႆႇ ဢီးလွၼ်း မၢၵ်ႉ ၶႃႈၼေႃႈ ဢၼ်ပဵၼ်သထေးလူင်မၢႆၼိုင်ႈ ၼႂ်းလူၵ်ႈလုမ်ႈၾႃႉၼႆႉ ၶဝ်ၼႆႉၵေႃႈ မီးယိူင်းဢၢၼ်း မီးပဝ်ႉမၢႆ တီႈတေၵႂႃႇတင်ႈဢႃႇၼႃႇ တီႈတေၵႂႃႇတင်ႈ ၶဝ်ႁွင်ႉဝႃႈ ပိုၼ်ႉတီႈၼိူဝ်လၢဝ်ဢင်းၵၢၼ်းၼႆဢေႃႈ။ လႄႈ တေၸၢင်ႈမီးၵူၼ်းထိုင် 1 လၢၼ်ႉၵေႃႉ တေၸၢင်ႈယူႇသၢင်ႈသဝ်း ၽၢႆႇၼႂ်းပီ 2050 တီႈတေထိုင်ၼႆႉ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ Teach ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ မၢင်ၵေႃႉ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ တေမီးၵႂၢမ်းထၢမ်ဝႃႈ ပဵၼ်လွင်ႈတႄႉယူႇႁႃႉၼႆၼေႃႈ။ ၶႃႈတေၶႂ်ႈယွၼ်းလၢတ်ႈဝႃႈ ပဵၼ်လွင်ႈတႄႉၶႃႈ။ ပဵၼ်လွင်ႈတႄႉတႄႉၵမ်းလဵဝ်ယဝ်ႉၼႆၶႃႈဢေႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၼႆ ပိူၼ်ႈၼႆႉၵေႃႈ သူၼ်ၸႂ်ၶႃႈၼေႃႈ ပိူဝ်ႈတႃႇတေၵႂႃႇၼိူဝ်လိူၼ် ၼိူဝ်လၢဝ် ၼိူဝ်ဢႃႇၵႃႇသၵၢင်ႁၢဝ် ဝႃႈသင်ဝႃႈၸိူဝ်းၼႆႉၼႆၶႃႈၼႃႇ။ လွင်ႈတၢင်းမၼ်းတေသိုပ်ႇပဵၼ်ႁိုဝ်ၵႂႃႇ တေမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈႁဵတ်းၼႆၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၼႂ်းတူင်ႇဝူင်းႁဝ်းၶႃႈၼေႃႈ ပေႃးတေလႆႈႁပ်ႉႁူႉလွင်ႈၼႆၵေႃႈ ယွၼ်းႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼႃႇ။ ဢၼ်ၼႆႉပဵၼ်လွင်ႈတႄႉၶႃႈ။ ၵူၼ်းတေၶိုၼ်ႈ ၵႂႃႇၼိူဝ်ၵၢင်ႁၢဝ်ယဝ်ႉၼႆၶႃႈ ပီႈၼွင်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းလုၵ်ႈလုမ်ႈၾႃႉမိူင်းၵူၼ်းလူင်ၼႆႉ မၼ်းၵေႃႈယင်းမီးထႅင်ႈလၢႆလွင်ႈဢၼ်တီႈလီသူၼ်ၸႂ်ၼႆၶႃႈၼေႃႈ။ ပေႃးဝႃႈမႃးၶၢဝ်းတၢင်း 20 ထိုင် 30 ပီၵေႃႈ ဢမ်ႇပေႃးႁိုင်သင်ယဝ်ႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ တေပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆၵေႃႈ ႁဝ်းႁႃးပီႈၼွင်ႉသိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။